ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လူႇတၢၼ်းႁိူၼ်းႁႃႈလင် ႁေႃးဝႆႉမိူဝ်ႈဝၼ်းထီႉ 12 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆႉ ၸၢင်ႈႁဵတ်းႁႂ်ႈႁဝ်း လပ်းငဝ်ႁဝ်းၼွၼ်းၼၼ်ႉၼႃႇ။ ပွင်ႇဝႃႈ မၸ်ႉၸျိမပတိပတႃႇၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼၼ်ႉၼႃႇ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈဢႃႈ။ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းဢႃႈ။ ၸင်ႇဝႃႈယူႇၵၢင်ၶၢင်ၼၼ်ႉၼႃႇ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်းၼႆ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်းၼႆႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်မၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉၼႆႉ လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ မၼ်းၶဝ်ႈမၼ်းဢွၵ်ႇဝႆႉသေႇသေႇ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မိူဝ်ႈႁဝ်းၵႂႃႇႁဝ်းပႆ မိူဝ်ႈႁဝ်းၸုၵ်းႁဝ်းယၢင်ႈ မိူဝ်ႈႁဝ်းလပ်းႁဝ်းၼွၼ်း မိူဝ်ႈႁဝ်းဢုပ်ႇႁဝ်းလၢတ်ႈယူႇ မၼ်းၼိုင်ႈႁဵတ်းၵၢၼ်မၼ်းဝႆႉသေႇသေႇ။ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မိူဝ်ႈမၼ်းပႆႇႁၼ်ၸဵပ်းလီလီၼႆႉ ၸႂ်ပိဝ်ၼႆႉ မၼ်းမေႃမႃးၼၼ်ႉ မၼ်းၸၢင်ႈဢဝ်ဝႆႉတီႈလႂ်တီႈၼိုင်ႈ။ ၸွင်ႇတီႈဝႃႈ ဝူၼ်ႉထတ်းတူၺ်းတီႈ တိုတ်ႉမႃးတီႈလူမ်းထူၺ်ႈၸႂ် တွင်ႈလူမ်းထူၺ်ႈၸႂ်တီႈဢၼ်ႁဝ်းႁၼ်မၼ်းဝႆႉယူႇသေႇသေႇၼႆႉ ယူႇတိတ်းၸပ်းၵပ်းႁဝ်းဝႆႉယူႇသေႇသေႇၼႆႉ မၼ်းၵေႃႈႁဵတ်းၵၢၼ်မၼ်းဝႆႉယူႇသေႇသေႇ ၶဝ်ႈယဝ်ႉဢွၵ်ႇယူႇ ဢွၵ်ႇယူႇၶဝ်ႈယူႇတိၵ်းတိၵ်းၼႆႉ မၢင်ပွၵ်ႈၵေႃႈ ၶဝ်ႈယၢဝ်းယၢဝ်း ဢွၵ်ႇယၢဝ်းယၢဝ်းလႆႈ မၢင်ပွၵ်ႈၵေႃႈ ၶဝ်ႈတိုၼ်ႈတိုၼ်ႈ ဢွၵ်ႇတိုၼ်ႈတိုၼ်ႈလႆႈ မၢင်ပွၵ်ႈၵေႃႈ ၶဝ်ႈၵၢင်ၵၢင် ဢွၵ်ႇၵၢင်ၵၢင်ၼႆႉ ၼႃႇ ႁူဝ်ပေႃးပဵၼ်ဝတ်းပဵၼ်ဢႆမႃးၼႆႉ ပဵၼ်ဝတ်းပဵၼ်ဢႆ ၽူႈလင်တၼ်မႃးၼႆႉ မၼ်းၵေႃႈ ၶဝ်ႈတိုၼ်ႈဢွၵ်ႇတိုၼ်ႈၼၼ်ႉၼႃႇ။ ပေႃးယူႇလီယူႇ သၽႃႇဝ ဢွၵ်ႉသီႇၸႅၼ်ႇမၼ်းလီယူႇၼႆၵေႃႈ မၼ်းထူၺ်ႈၸႂ်လူမ်ဢိတ်းၼိုင်ႈ၊ ထူၺ်ႈၸႂ်ဢွၵ်ႇၵေႃႈငၢႆႈဢိတ်းၼိုင်ႈ၊ ထူၺ်ႈၸႂ်ၶဝ်ႈၵေႃႈငၢႆႈဢိတ်းၼိုင်ႈ။ ပေႃးမၼ်းမီးဢၢႆ မီးၵိၼ်ႇမီးသင်မႃး တုမ်ႉတိူဝ်ႉၼႆၵေႃႈ မၼ်းၵေႃႈၶႂ်ႈထူၺ်ႈၸႂ်ယၢပ်ႇ ဢွၵ်ႇၵေႃႈယၢပ်ႇ ၶဝ်ႈၵေႃႈယၢပ်ႇ ၵူၺ်းၵႃႈ မၼ်းၵေႃႈတိုၼ်းတေလႆႈၶဝ်ႈဢွၵ်ႇတိၵ်းတိၵ်းၼၼ်ႉၵူၺ်းၼင်ႇၵဝ်ႇ။ ၸွင်ႇတေဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉသေႇသေႇ။ ၽွင်းယၢမ်းလဵဝ်ၼႆႉ မၼ်းပဵၼ်ၽွင်းယၢမ်း တီႈဢၼ်မီးၵၢၼ်မီးၶၼ်၊ မၼ်းပဵၼ်လွင်ႈတႄႉ တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ။ ဢမ်ႇပႆႇႁၢႆလၢႆ ဢမ်ႇပႆႇတၢႆၵႂႃႇၸိူင်ႉလႂ်တိူဝ်ႉ၊ ယင်းတိုၵ်ႉယူႇဝႆႉယူႇၼႆႉ။ ပွင်ႇဝႃႈ မၼ်းပဵၼ်တိုဝ်ႉတၢင်း ပဵၼ်သုၼ်ႇလႆႈသုၼ်ႇပဵၼ်ၶွင်ႁဝ်းၼၼ်ႉၼႃႇ။ တၢၼ်ႇႁဝ်းတေၶတ်းၸႂ် ႁဵတ်းဢၼ်တီႈမၼ်းထိုင်ၸိၵ်းထိုင်ၸွမ် ယိူင်းဢၢၼ်းၶွင်ပုတ်ႉထသႃႇသၼႃႇႁဝ်းၼႆႉ ယိူင်းဢၢၼ်းသုင်သုတ်းၼႆႉ မၼ်းပဵၼ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် ႁဝ်းၵေႃႈ ၵွႆးၵွႆးႁဵတ်းၵႂႃႇ။ မျၢတ်ႈၼႆႉၵေႃႈ ႁဝ်းၵေႃႈဢမ်ႇသုမ်း။ မျၢတ်ႈၵေႃႈ ၶႅၼ်းႁႃတီႈဝႃႈ မၼ်းဢမ်ႇမီးၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆၵႂႃႇသေႇသေႇ ႁဵတ်းၸိူင်ႉၼႆၵႂႃႇသေႇသေႇၼႆ မၼ်းၵေႃႈ ၵဵပ်းသိမ်းႁွမ်ဝႆႉယူႇ ၵူႈဝၼ်းၵူႈဝၼ်းၼၼ်ႉၼႃႇ။ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းမၼ်းတဵမ်မႃးၼႆၵေႃႈ မၼ်းၵေႃႈပဵၼ်ၵႂႃႇႁင်းမၼ်းၵူၺ်းၼင်ႇၵဝ်ႇ။ ၵေႃႈဢမ်ႇလူဝ်ႇၵႂႃႇမုင်ႈမွင်း လွင်ႈၽူၼ်ဢၵျူဝ်းမၼ်းသင်ဢႃႈ။ ၵမ်ႈၼမ်တႄႉၵေႃႈ ၽူၼ်ဢၵျူဝ်းၵေႃႈ ႁူႉၵႂႃႇၵေႃႈ မၼ်းၵေႃႈဢမ်ႇမီးဢထိပ်ႉပႄႇသင် ဢမ်ႇမီးၽွၼ်းလီသင်။ ႁဝ်းလူဝ်ႇႁဵတ်းႁဵတ်ႇႁၢင်ႈဢဝ်ဢၵျွင်းမၼ်းၼမ်ၼမ်ၵူၺ်း။ ပေႃးဢမ်ႇၸႂ်ႈၼႆ ႁဝ်းတေမုင်ႈမွင်းၼႃႇ ပဵၼ်ႁိုဝ်ဝႆႉၼႃႇ ႁဝ်းတေမုင်ႈမွင်း။ မၢင်ပွၵ်ႈ ပေႃးမုင်ႈမွင်းပူၼ်ႉတီႈၼႃႇၼႆၼႆႉ မၼ်းဢမ်ႇတၼ်းထိုင်တုၵ်ႉၶၼႆ သုၶၵိူတ်ႇၵမ်းလဵဝ် ၵေႃႈၸၢင်ႈပဵၼ်။ မၼ်းသမ်ႉပဵၼ်ဢၼ်ႇတရႄႇၶွင်ၼိပ်ႉပၢၼ်ႇ ပဵၼ်ဢၼ်ႇတရႄႇၶွင်ဝိပသ်သၼႃႇ။ သင်ဝႃႈႁဝ်းၵေႃႈႁဵတ်းၵၢၼ်မၼ်း သူၼ်းလႆႈၵေႃႈၵေႃႈသူၼ်း မီးႁႅင်းၵေႃႈၵေႃႈဝၢင်းပၼ်လီလီ။ ၵႃႈမီး ၵႃႈၸုၼ်ႉလႆႈသဵင်ႈသဵင်ႈၼႆႉ လီလိူဝ်ပိူၼ်ႈၼႃႇ။ ဢၼ်ႁဝ်းဢမ်ႇႁတ်းၸုၼ်ႉၵေႃႈၽိုၵ်းၸုၼ်ႉ၊ ဢၼ်ႁဝ်းဢမ်ႇႁတ်းဝၢင်းၵေႃႈၽိုၵ်းဝၢင်း၊ ဢၼ်ႁဝ်းဢမ်ႇႁတ်းပွႆႇၵေႃႈလူဝ်ႇၽိုၵ်းပွႆႇ။ ဢၼ်ၼႆႉ မၼ်းပဵၼ်လွင်ႈတၢင်းတီႈတႃႇတေဢဝ်ဢွၵ်ႇ၊ လွင်ႈတၢင်းတႃႇတေပွႆႇဝၢင်းသဵင်ႈသဵင်ႈ။ ၶွင်တီႈဢၼ်ႁဝ်းပဵၼ်မႃး ပီယၢဝ်းၶၢဝ်းႁိုင်ၼႆႉ မၼ်းပဵၼ်ၶွင်တီႈဢၼ်ႁဝ်းဝႅၵ်ႇဝႆႉ။ ပေႃးဢမ်ႇမီးၽႂ်ၵေႃႈ သမ်ႉဝႅၵ်ႇတူဝ်ႁဝ်းၼၼ်ႉၼႃႇ။ ပေႃးမီးၼႆၵေႃႈ ဝႅၵ်ႇတၢင်းသၢႆႉ ဝႅၵ်ႇတၢင်းၶႂႃၼၼ်ႉၼႃႇ၊ ဝႅၵ်ႇတၢင်းႁူဝ်တၢင်းႁၢင်ၼၼ်ႉၼႃႇ။ မၼ်းပဵၼ်ၵွင်ၼၵ်းလူင်ဢၼ်ၼၼ်ႉ။ မၼ်းသမ်ႉဢမ်ႇၸႂ်ႈလဵၵ်ႉလဵၵ်ႉၼင်ႇၵဝ်ႇလူး။ ပေႃးလွင်ႈၵူၼ်းၼႆၵေႃႈ ဝႅၵ်ႇၵူၼ်းဝႆႉၼၼ်ႉၼႃႇ၊ လွင်ႈလုၵ်ႈၵေႃႈ ဝႅၵ်ႇလုၵ်ႈ၊ လွင်ႈပီႈလွင်ႈၼွင်ႉ လွင်ႈသင်သေဢမ်ႇဝႃႈ တီႈဢၼ်ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈ ပဵၼ်ၽူဝ်ပဵၼ်မေးဢၼ်ၼၼ်ႉ မၼ်းဝႅၵ်ႇဝႆႉၼႃႇ ပွင်ႇဝႃႈ ၵႂႃႇတၢင်းလႂ်ၼႆ တေႁဵတ်းသင်ၼႆ ၵေႃႈ ၸၢင်ႈတႅပ်းတတ်းလႆႈတႄႉတႄႉၼၼ်ႉၼႃႇ၊ ၸၢင်ႈပွႆႇလႆႈတႄႉတႄႉၼၼ်ႉၼႃႇ။ တေႃႈၼင်ႇပွႆႇလႆႈယဝ်ႉၼႆၵေႃႈ မၢင်ၽဝ်ႇမၢင်ပွၵ်ႈၼႆ ယင်းၵႂႃႇၶုၵ်းၸႂ်လႆႈ ၵႂႃႇဝူၼ်ႉယူႇတႄႉတႄႉ။ ဢၼ်ၼၼ်ႉ မၼ်းမိူၼ်ၼင်ႇ ၵွင်ၼၵ်းတီႈဢၼ်ႁဝ်းဝႅၵ်ႇၶိုၼ်ႈဝႆႉတႄႉတႄႉ။ ဝူၼ်ႉတူၺ်း မိူၼ်ဢၼ်ႁဝ်းယၢင်ႈၶိုၼ်ႈလွႆဢႃႈ၊ တူဝ်ႁဝ်းၵူၺ်းၵေႃႈ ပေႃးၶႂ်ႈယၢပ်ႇဢႃႈ။ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼွၵ်ႈၼၼ်ႉၼႆ မိူၼ်ႁဝ်းဝႅၵ်ႇဝႆႉ၊ ဝူၼ်ႉၼမ်ၵေႃႈဝႅၵ်ႇၼမ်၊ ဝူၼ်ႉၵႄႇၵေႃႈဝႅၵ်ႇၵႄႇ။ မီးလွင်ႈတၢင်းဝူၼ်ႉလွင်ႈဢၼ်ၼၼ်ႉၼႆၵေႃႈ မၼ်းၵေႃႈဝၢင်းလႆႈၼမ်လႆႈ။ မၼ်းမိူၼ်ၵွင်ၼၵ်းလူင်ဢႃႈ။ ၸင်ႇဝႃႈ ႁႂ်ႈႁဝ်းဝၢင်း ႁႂ်ႈႁဝ်းဢဝ်ဢွၵ်ႇ။ ႁႂ်ႈမၼ်းပဝ်ႇဝႆႉ ႁႂ်ႈမၼ်းဝဝ်ဝႆႉ၊ ယႃႇပေမၼ်းမီးလွင်ႈတၢင်းၵိတ်ႇ လွင်ႈတၢင်းၶမ် လွင်ႈတၢင်းၼၵ်းယူႇ။ တႄႇဝႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေတေႃႉဢွၵ်ႇ၊ မၼ်းၵဵပ်းသိမ်းမႃးႁွမ်မႃးၼမ်ၼႃႇလႄႈ တေလႆႈဢဝ်ဢွၵ်ႇ။ ဢဝ်ဢွၵ်ႇၼမ်ၵေႃႈ သႃႇၵၼ်ၼၼ်ႉ။ မိူၼ်ၼင်ႇ လေႃးၽႁဝ်းၼႆႉ ဢဝ်ဢွၵ်ႇၼမ်ၵေႃႈ သႃႇၵၼ်ၼၼ်ႉ၊ တေႃးသႁဝ်းၼႆႉ ဢဝ်ဢွၵ်ႇၼမ်ၵေႃႈ သႃႇၵၼ်ၼၼ်ႉ။ တင်ႈတႄႇ မေႃးႁ မႃႇၼ တိတ်ႉထိ ၸိူဝ်းၼႆႉ ၼႂ်းၵိလေႇသႃႇ 10 ပိူင်ၼႆႉ ဢဝ်ဢွၵ်ႇဢိတ်းၵေႃႈ သၵ်ႉသႃႇဢိတ်း၊ ဢဝ်ဢွၵ်ႇၼမ်ၼမ်ၵေႃႈ သၵ်ႉသႃႇၼမ်ၼမ်။ ပေႃးဢမ်ႇမီးၵမ်းလဵဝ်ၵေႃႈ ၶႅၼ်းႁႃတီႈဝႃႈ ဢမ်ႇမီးၼၼ်ႉၼႃႇ။ ဢလေႃးၽ ဢတေႃးသ ဢမေႃးႁ ဢမႃႇၼ ဢတိတ်ႉထိ ၸိူဝ်းၼႆႉ။ ပေႃးပဵၼ်ၼၼ်ၼႆ မၼ်းတေႁဵတ်းႁႂ်ႈႁဝ်းဝဝ် ႁဵတ်းႁႂ်ႈႁဝ်းၼၵ်း၊ ႁဝ်းၵႂႃႇလႂ်ၵေႃႈ လူမ်လူမ်ငၢႆႈငၢႆႈ၊ ပႆၵေႃႈဝႆးၼီ။ ၼႆႉ မၼ်းမိူၼ်ၼင်ႇ တီႈဝႃႈမႃးၼႆႉ ဢၼ်တႄႉႁဝ်း မႆႈၵၢၼ်တြႃးၼႆႉ။ ပေႃးမၼ်းမီးတၢင်းၼွၵ်ႈယဝ်ႉၼႆ တၢင်းၼႂ်းသမ်ႉၼိၸ်ႉၸၵ်ႉဢႃႈၼႆ။ ၶၼ်ႇထႃႇႁႃႈပိူင်ၼႆႉ ၼိၸ်ႉၸၵ်ႉႁဝ်းဢႃႈ။ ၶွင်ႁဝ်းၵေႃႈ သၢင်ႈဝႆႉပၼ်မၼ်းၶႅမ်ႉၼႃႇၼႃႇ ၶၼ်ႇထႃႇႁႃႈပိူင်ၼႆႉ။ ဝၢၼ်ႈလင်လႂ်သေဢမ်ႇဝႃႈ ၼႂ်းႁိူၼ်းႁႃႈလင်ၼႆႉ လင်လႂ်ၵေႃႈ ႁဝ်းႁဵတ်းဝႆႉၶႅမ်ႉၼႃႇလူး။ ဢမ်ႇၶႂ်ႈၽၢတ်ႇမၼ်းၼႃႇ။ ဢၼ်လႂ်ၵေႃႈလီယူႇ ဢၼ်လႂ်ၵေႃႈလီသဝ်း ဢၼ်လႂ်ၵေႃႈလီၸႂ်တိတ်းႁႂ်ႈယူႇ။ ႁိူၼ်းလင်ၼႆႉသေႇသေႇၼႆႉ ဢမ်ႇယူႇလႆႈၼင်ႇၵဝ်ႇ။ ၵမ်းၼႆႉ ပဵၼ်ႇၵႂႃႇပဵၼ်ႇမႃး ႁိူၼ်းလင်ၼိုင်ႈ ႁိူၼ်းလင်သွင် ႁိူၼ်းလင်သၢမ် ႁိူၼ်းလင်သီႇ ႁိူၼ်းလင်ႁႃႈ ဢၼ်ၼႆႉ မၼ်းၼိၸ်ႉၸၵ်ႉႁဝ်းဝႆႉသေႇသေႇ။ ပိူဝ်ႈႁဝ်း ၵွပ်ႈပိူဝ်ႈႁဝ်းႁဵတ်းႁၢင်ႈသၢင်ႈပွင်ဝႆႉမႃး ၶၢဝ်းယၢမ်းႁိုင်ၼၼ်ႉၼႃႇ ဢႃႇၼု 20 30 40 50 ပီ 60 ပီယဝ်ႉၼႃႇ။ ယိင်ႈမၼ်းၼမ် ဢႃႇယုဢသၢၵ်ႈၼမ်ၵေႃႈ ႁိူၼ်းၼၼ်ႉၵေႃႈၼမ်မႃး ႁိူၼ်းၼၼ်ႉၵေႃႈၶႅမ်ႉမႃး တိၵ်းတိၵ်းၼၼ်ႉၼႃႇ။ ၵမ်းယူႇယူႇ သမ်ႉတေႁႂ်ႈမႃးဢဝ်ဢွၵ်ႇၼႆၵေႃႈ မၼ်းၶႂ်ႈသေလၢႆပဵၼ်ပွၵ်ႈပဵၼ်ၵမ်းမူတ်းၼင်ႇၵဝ်ႇ။ ဝူၼ်ႉၸိူင်ႉၼႆၵွၼ်ႇၼႄႇ။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီလူးၼႆ ပေႃးႁဝ်းဢွၵ်ႇမူတ်းမူတ်းသဵင်ႈသဵင်ႈၼႆ ၸွင်ႇမၼ်းတေမီးလွင်ႈတၢင်းမႆႈၸႂ်ယူႇႁႃႉ။ သမ်ႉဢဝ်လွင်ႈဢၼ်ၼႆႉမႃးဝူၼ်ႉတူၺ်း။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မၼ်းမီးလွင်ႈဢၼ်လိုၵ်ႉၶိုၵ်ႉၶႅမ်ႉလႅပ်ႈဝႆႉ ၼႂ်းႁိူၼ်းႁႃႈလင်ၼၼ်ႉလႄႈ မၼ်းဢွၼ်ႁႂ်ႈႁဝ်းလႄႇ ဢိမ်ႇႁိူၼ်းၼိုင်ႈဢဝ်ၵႂႃႇႁိူၼ်းၼိုင်ႈ ဢိမ်ႇႁိူၼ်းၼိုင်ႈဢဝ်ၵႂႃႇႁိူၼ်းၼိုင်ႈၼႆၼႃႇ ၶုၵ်းၸႂ်လႆႈႁိူၼ်းၵဝ်ႇဝႃႈ ပေႃးၵႂႃႇၶိုၼ်းၼႆ။ ၵွပ်ႈပိူဝ်ႈမၼ်းႁဵတ်းဝႆႉၶႅမ်ႉလႅပ်ႈၼႃႇ လီယူႇလီတူၺ်း ၵွပ်ႈပိူဝ်ႈပဵၼ်ၼၼ်လႄႈ ႁဝ်းၵေႃႈဢမ်ႇယွမ်းၽႃႈမၼ်းလႆႈ။ ၼႆႉယူႇယူႇသမ်ႉဝႃႈ တေၵေႃႈဢဝ်ၵၼ်ဢွၵ်ႇလႆႈၵေႃႈ မၼ်းၵေႃႈၶႂ်ႈယၢပ်ႇဝႆႉယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးႁူႉလွင်ႈမၼ်းတႄႉၼႆၵေႃႈ ပေႃးဢဝ်လိုၵ်ႉလိုၵ်ႉဝႃႈၼႆ ထိုင်တီႈမိူဝ်ႈႁဝ်းလူႉႁၢႆတၢႆၵႂႃႇၼၼ်ႉ တေဢဝ်ၵႂႃႇလႆႈႁႃႉၼႆ သမ်ႉဢမ်ႇဢဝ်ၵႂႃႇလႆႈၼင်ႇၵဝ်ႇ။ တိုင်းပီတိုင်းၸူဝ်ႈၼႆၵေႃႈ ႁဝ်းသမ်ႉၸႂ်တိတ်းၸႂ်ၸပ်းၸႂ်ပႅၼ်ႇမၼ်းယူႇသေႇသေႇ ၵႂႃႇၸွမ်းႁဝ်းၵူႈတီႈလူးၼႆ ႁိူၼ်းႁႃႈလင် ၵႂႃႇၸွမ်းႁဝ်းၵူႈတီႈၵူႈတၢင်း ႁဵတ်းၸိူင်ႉၵႂႃႇတၢင်းလႂ်ၵေႃႈ တိုၵ်ႉၽၢတ်ႇၶဝ်လႆႈၼၼ်ႉၼႃႇ။ ၵႂႃႇယူႇထိုင်မိူင်းသၢင်မိူင်းၽီၵေႃႈ တိုၵ်ႉဢွၵ်ႇ တိုၵ်ႉၵႂႃႇၸွမ်းတိၵ်းတိၵ်းဢႃႈ။ ၵေႃႈပဵၼ်ၸိူင်ႉၼၼ်ၼႆ တေႁဵတ်းႁိုဝ်လႃႇၼႆ တေလႆႈဢဝ်ဢွၵ်ႇသဵင်ႈသဵင်ႈ ၵွၼ်ႇတေမီးၵႃႈမီးၶၼ် ဢမ်ႇလူဝ်ႇသေလၢႆ ဢဝ်ယုၵ်ႉလူႇပႅတ်ႈသဵင်ႈသဵင်ႈၼႆ ပွင်ႇဝႃႈၶၼ်ႇထႃႇႁဝ်းၵေႃႈႁဝ်းဢႃႈ ႁဝ်းတေလႆႈဢဝ်ၵႂႃႇၸၢတ်ႈၼႃႈၼၼ်ႉၼႃႇ ပေႃးႁတ်းလူႇၸၢတ်ႈၼႆႉၵေႃႈ ပေႃးႁဝ်းတၢႆၵႂႃႇၼႆ ပေႃးႁဝ်းဢမ်ႇလူႇၼႆၼႆႉ မၼ်းဢမ်ႇဢဝ်ၵႂႃႇလႆႈၼေႃႈ။ မိူၼ်ႁဝ်းမႃးႁဵတ်းၵၢၼ်လႃးၼႆႉၼႆၵေႃႈ ၸုၼ်ႉလူႇမၼ်းၼႃႇ ဢၼ်ႁဝ်းဝႃႈ ဢွၼ်ၵၼ်လူႇ ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ် ၽြႃး တြႃး သင်ႇၶႃႇၼႆႉ မၼ်းမျၢတ်ႈၵႃႈႁိုဝ်ဢဝ်လႃႇ။ ဢၼ်ၼႆႉတႄႉ မၼ်းပဵၼ်တၢင်းဢွၵ်ႇတီႈလီတီႈသုတ်းဢႃႈ။ ႁဝ်းတေၵဵပ်းသိမ်းႁွမ်ဝႆႉၸိူင်ႉႁိုဝ်ၵေႃႈ တၢႆၵႂႃႇၵေႃႈ တၢႆၵႂႃႇလႄႈ လွၵ်ႇလၢႆလၢႆၼႃႇ မၼ်းၸၢင်ႈဢဝ်ၵႂႃႇၸွမ်းႁဝ်းလႆႈလူး။ ပေႃးဝႃႈၶႂ်ႈၵႂႃႇၸွမ်းႁဝ်းၼႆ ႁဝ်းလူဝ်ႇမေႃလူႇမိူၼ်ၼႆ။ မိူၼ်ၼင်ႇၶုၼ်ဝေႇသၼ်ႇတရႃႇ ၵွပ်ႈပိူဝ်ႈဝႃႈမၼ်းလူႇၸၢင်ႉ ၵိုၵ်းဝၢၼ်ႈၵိုၵ်းမိူင်းၼၼ်ႉလႄႈ ၵူၼ်းဝၢၼ်ႈၵူၼ်းမိူင်းလႄႈ မၼ်းတေမီးဢၼ်သူၼ်းၼၼ်ႉၵႃႈႁဝ်းဢႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ၸဝ်ႈပႃႇရမီႇလူး ၼႂ်းမိူင်းၵလိင်ႇၵရၢတ်ႈၼၼ်ႉ ၽူၼ်ယင်းဢမ်ႇတူၵ်း။ ပေႃးၽူၼ်တူၵ်းၼႆ ၶဝ်ၵေႃႈၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈၵူႈလၢႆးၼင်ႇၶဝ် ႁဵတ်းၸိူင်ႉႁိုဝ်ၵေႃႈဢမ်ႇလႆႈ။ ၵမ်းလိုၼ်းသုတ်းမႃးၼႆႉ ၵေႃႈၸင်ႇလႆႈဝႃႈ ၸၢင်ႉဢၼ်ပဵၼ်ၵူႈပႃႇရမီႇၶွင်ၸဝ်ႈဝေႇသၼ်ႇတရႃႇၼႆႉ ပေႃးဝႃႈမႃးယူႇဝၢၼ်ႈမိူင်းလႂ်ၵေႃႈ ၽူၼ်ၼႆႉၵတ်းယဵၼ်ၼေႃႈ၊ ၽူၼ်ၼႆႉတူၵ်းသေႇသေႇ၊ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၵေႃႈ တၢမ်းသၽႃႇဝၶွင်မၼ်းဢေႃႈ ၼႆဝႃႈ။ ၸဝ်ႈဝေႇသၼ်ႇတရႃႇၼႆႉ ႁဝ်း ပိူၼ်ႈၵႂႃႇယွၼ်းသင်ဝႃႈ မၼ်းတိုၼ်းလူႇတိၵ်းတိၵ်းဢႃႈ။ ပေႃးပဵၼ်ၼၼ်ၵေႃႈ ၶဝ်ၸင်ႇလႆႈၶိုင်ပွင်ၵၢၼ် တႃႇပုင်ႇၼၢင်း 12 ၵေႃႉ မႃးယွၼ်းၶေႃ ၸဝ်ႈဝေႇသၼ်ႇတရႃႇ ယွၼ်းဢဝ် ၸၢင်ႉ မိူဝ်းမိူင်းၶဝ် ၸၢင်ႉဢၼ်ၵိူတ်ႇၵပ်းႁူမ်ႈ ၸဝ်ႈဝေႇသၼ်ႇတရႃႇၼၼ်ႉ ပေႃးမၼ်းလႆႈယုၵ်ႉယူႇပၼ်ယဝ်ႉၼႆၵေႃႈ ပွၵ်ႈၶိုၼ်းမိူဝ်းမိူင်းၶဝ်ယဝ်ႉၼႆၵေႃႈ ၽူၼ်ၼႆႉတူၵ်းမၢၼ်ႇမႃး။ ပေႃးပဵၼ်ၼၼ်ၼႆ ၵူၼ်းဝၢၼ်ႈၵူၼ်းမိူင်းၼႆႉ ၶႂ်ႈႁႃတၢင်းၽိတ်းဢႃႈ ၵမ်းၼႆႉ တီႈတႄႉမၼ်းမီးဢၼ်ၵႂႃႇသူၼ်းၸႂ်ၶဝ် မီးၶုၼ်မၢၼ်ႇၼႃႈ ၵႂႃႇသူၼ်းၸႂ်ၶဝ် ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈတူဝ်သၢင်ႈထႅမ်ပႃႇရမီႇတင်းၼမ် ၸဝ်ႈဝေႇသၼ်ႇတရႃႇၼႆႉ ပေႃးဢမ်ႇႁဵတ်းၸိူင်ႉၼၼ်ၵေႃႈ မၼ်းတေဢမ်ႇလႆႈလူႇလုၵ်ႈလူႇမေးၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၸင်ႇလႆႈမႃးၶပ်းမၼ်းပၢႆႈဢႃႈ။ ဢၼ်ၼႆႉ ၸၢင်ႉၼႆႉ မၼ်းဢမ်ႇၸႂ်ႈၶွင်ၸဝ်ႈဝေႇသၼ်ႇတရႃႇလူးၼႆ။ ၵွပ်ႈၼင်ႇ ၸၢင်ႉဢၼ်ၵိုတ်းဝၢၼ်ႈၵိုတ်းမိူင်းၼႆႉ မၼ်းယင်းလူႇလႆႈၼႆ ဝၼ်းၼိုင်ႈမႃးၼႆႉ ဝၢၼ်ႈမိူင်းၵေႃႈ မၼ်းတေလူႇဢႃႈ။ ၼႆႉၵႂႃႇႁႂ်ႈမႃးၼႆႉ တေဢမ်ႇလိူဝ်သင်ဢႃႈ။ ၶဝ်ၵေႃႈ ၸူၼ်းၵၼ်ပျႃးသၼ်ႇတ ၼႄၵၢင်ၸႂ်ၼၼ်ႉၼႃႇ ၵွင်ႇၵႂၢမ်းတႆး။ ၵမ်းၼႆႉၵေႃႈ ပေႃႈမၼ်းၸဝ်ႈ ၸင်ႇလႆႈႁွင်ႉမႃးဝႃႈ တေႁဵတ်းႁိုဝ်ၼႆ လိုပ်ႈႁႂ်ႈၵႂႃႇယူႇတီႈပႃႇႁိမဝုၼ်ႇတႃႇ ၵေႃႈဢမ်ႇၽွင်းငမ်းလိူဝ်လႆႈ ၵူၼ်းဝၢၼ်ႈၵူၼ်းမိူင်း။ ပေႃႈမၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် မႃးလၢတ်ႈၼႄလုၵ်ႈမၼ်းၼၼ်ႉၼႃႇ တေလႆႈမိူဝ်း တေလႆႈပၢႆႈဢႃႈ ယူႇဢမ်ႇလႆႈဢႃႈ ၵူၼ်းမိူင်းဢမ်ႇၽွမ်ႉ ၵူၼ်းမိူင်းၼႄၵၢင်ၸႂ်ၸိူင်ႉၼႆၼႆႉ။ ပေႃးပဵၼ်ၼၼ်မႃးၵေႃႈ မၼ်းယွၼ်းၶႂၢင်ႉဝႃႈ မိူဝ်ႈၶႃႈတေၵႂႃႇၼႆႉၵေႃႈ ယွၼ်းၶႂၢင်ႉလႆႈလူႇထႅင်ႈၵမ်းၼိုင်ႈၼႆႉ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ မဵဝ်းလႂ် 777 ၼၼ်ႉၼႃႇ မႃႉ ၼၢင်းယိင်းၼႆႉ ငိုၼ်းၶမ်း ၵူၼ်းၸႂ်ႉၸိူဝ်းၼႆႉ ၸၢင်ႉမႃႉၸိူဝ်းၼႆႉ ပေႃႈၵေႃႈပၼ်ဢၼုၺၢတ်ႈ မၼ်းပဵၼ်မႁႃႇတႃႇၼ တီႈဢၼ်လူႇလႆႈပွၵ်ႈလဵဝ်ၵူၺ်းၼႆႉ မၼ်းသမ်ႉဢမ်ႇၸႂ်ႈဝႃႈလူႇ လူႇဢၢၼ်ႇႁူဝ်မိုၼ်ႇမၼ်းၼၼ်ႉၼႃႇ။ ၵမ်းၼႆႉ ၸင်ႇလႆႈၶဝ်ႈၵႂႃႇထၢမ်ၼၢင်းမတ်ႉထီးၼၼ်ႉၼႃႇ မၼ်းတေမိူဝ်းၵေႃႉလဵဝ်ၵေႃႈ ယႃႇၽႂ်ယႃႇပေမိူဝ်းၼႆ။ ၵူၺ်းၵႃႈ ၼၢင်းမတ်ႉထီးသမ်ႉဝႃႈ ႁဝ်းပဵၼ်ၵူႈပႃႇရမီႇ ပီႈၵေႃႈမိူၼ်ၼွင်ႉ ၼွင်ႉၵေႃႈမိူၼ်ပီႈဢႃႈ။ ၸဝ်ႈပီႈမိူဝ်းတၢင်းလႂ် ႁဝ်းတေမိူဝ်းဢႃႈ လုၵ်ႈၼႆႉၵေႃႈ တေဢဝ်မိူဝ်းၸွမ်းဢႃႈ။ ဝႃႈသိုဝ်ႈၵေႃႈဢမ်ႇထွမ်ႇ ပေႃးၼၼ်ၵေႃႈ ဢဝ်သူဝႃႈလႄႈ ပေႃးၼၼ် ႁဝ်းတေထၢမ်သူၶေႃႈၼိုင်ႈၼႆဝႃႈ မိူဝ်ႈသူမႃးယူႇၸွမ်းႁဝ်းၼႆႉ ဢၼ်ႁဝ်းလႆႈမၼ်ႈသူ ဢၼ်ႁဝ်းလႆႈပၼ်သူဝႆႉ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉ ၸွင်ႇမီးယူႇႁႃႉ သူၵဵပ်းဝႆႉယူႇႁႃႉၼႆ ဢၼ်ပေႃႈမႄႈသူပၼ်မႃးၼၼ်ႉ မီးၵႃႈႁိုဝ်ၼႆဝႃႈ။ မီးဢေႃႈ ၸဝ်ႈပီႈၼႆ။ သူၶႂ်ႈဢဝ်ၵႂႃႇၸွမ်းဢေႃႈႁႃႉၼႆဝႃႈ ၶႂ်ႈဢဝ်ၵႂႃႇၸွမ်းၸၢတ်ႈၼႃႈဢေႃႈႁႃႉၼႆ ဢဝ်ၸဝ်ႈပီႈႁဝ်းဝႃႈၵေႃႈ ပေႃးၼၼ်ၵေႃႈ ဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းတေလူႇတႃႇၼ တင်းဝၢၼ်ႈတင်းမိူင်း ႁဝ်းလူႇယဝ်ႉၼႆ ႁဝ်းၵွႆႈဢွၵ်ႇမိူဝ်း ဢဝ်ဝႆႉၸၢတ်ႈၼႃႈဝႃႈ။ မၼ်းၵေႃႈဢဝ်ဢၢပ်ႈပၼ် ၸဝ်ႈဝေႇသၼ်ႇတရႃႇၵေႃႈ ၵႂႃႇလႅၵ်ႈပဵၼ် ဢုတ်ႉၸႃႇ လႅၵ်ႈပဵၼ်ဢၼ်ၸၢင်ႈလူႇၸၢင်ႈတၢၼ်းၼၼ်ႉၼႃႇ။ ၼႆႉႁဝ်းသမ်ႉၶိုၼ်းမႃးတႅၵ်ႈ ဢၼ်တူဝ်ႁဝ်းၼႆႉၼႆႉၵေႃႈ ပွင်ႇႁဝ်းလူႇၶၼ်ႇထႃႇၵေႃႈ ႁဝ်းဝႃႈမၼ်းပိူင်ႈၵၼ်ၼႃႇ။ ဢၼ်ႁဝ်းလူႇၶၼ်ႇထႃႇၼႆႉ မၼ်းသမ်ႉမျၢတ်ႈလိူဝ်သေ ၵူႈၸိူဝ်ႉၵူႈလွင်ႈၼႃႇ။ မိူဝ်ႈၼၼ်ႉတႄႉၵေႃႈ ပဵၼ်ၸဝ်ႈပႃႇရမီႇ ပႆႇပဵၼ်ၽြႃးတူဝ်လူင်။ ဢၼ်ၼႆႉ ၽြႃးၼႆႉ မၼ်းပေႃႇၼႃႇ။ ဢၼ်ႁဝ်းလႆႈမႃးၼင်ႈတြႃးၼႆႉၼႆႉၵေႃႈ ႁႂ်ႈႁဝ်းယုၵ်ႉလူႇ ၶၼ်ႇထႃႇႁႃႈပိူင် ႁိူၼ်းႁႃႈလင်ၼႆႉ ဢၼ်တီႈႁဝ်းႁၢင်ႈႁႅၼ်းမႃး ပီယၢဝ်းၶၢဝ်းႁိုင် တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ ဢၼ်ႁဝ်းယၢင်ႈသၢင်ႈပွင်ၼႆႉ တႄႇတင်ႈမႃးၼႆႉ ႁဝ်းႁဵတ်းဝႆႉၶႅမ်ႉၼႃႇၼေႃႈ။ မၼ်းၶႅမ်ႉၼႆၼႆႉ ပေႃးထိုင်ၼႂ်းမိူဝ်ႈႁဝ်းတၢႆမႃးၼႆႉ ပေႃးႁဝ်းဢမ်ႇမေႃလူႇ မေႃတၢၼ်းၼႆႉ မၼ်းၵႂႃႇၸွမ်းႁဝ်းလႆႈ မၼ်းသမ်ႉၶိုၼ်းတေၼႄၸႃႉႁဝ်းၶိုၼ်းဝႃႈ။ ဢၼ်ၼႆႉ ပေႃးႁဝ်းမေႃလူႇမေႃတၢၼ်း ၶၼ်ႇထႃႇၸိူဝ်းဢူဝ်ႈတေႃႇပၢႆတိၼ် ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢုတ်ႉၸႃႇယတၼႃႇ တိတ်းၸပ်းၵပ်းႁဝ်းဝႆႉယူႇ ၵူႈတီႈၵူႈတၢင်းဝႃႈ။ ဢွၼ်ႁႂ်ႈႁဝ်း တူၵ်းၸႃႉတူၵ်းၶီၵေႃႈ ပဵၼ်မၼ်းဢေႃႈဝႃႈ၊ ဢွၼ်ႁဝ်းလႆႈလီၵေႃႈ ပဵၼ်မၼ်းဢေႃႈဝႃႈ။ ပေႃးႁႂ်ႈမၼ်းမျၢတ်ႈလိူဝ်သေမျၢတ်ႈၼႆႉ ထုၵ်ႇလီလူႇပၼ် ၽြႃး တြႃး သင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈဝႃႈ။ လိူဝ်သေၼၼ်ႉၼႆႉ ၶႂ်ႈလူႇလွင်ႈသင်ၵေႃႈ မၼ်းမျၢတ်ႈလိူဝ်သေလူႇပၼ် ၽြႃး တြႃး သင်ႇၶႃႇဝႃႈ။ ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၶၼ်ႇထႃႇႁႃႈပိူင်ၼႆႉ ႁႂ်ႈႁဝ်းယုၵ်ႉလူႇပၼ် ၽြႃး တြႃး သင်ႇၶႃႇ ႁိူၼ်းႁႃႈလင်ၼႆႉ ႁိူၼ်းရုပ်ႈၼၼ်ႉၼႃႇ ႁိူၼ်းဝိၺ်ႇၺၢၼ်ႇၼၼ်ႉၼႃႇ ႁိူၼ်းဝေႇတၼႃႇ ႁိူၼ်းသၺ်ႇၺႃႇ ႁိူၼ်းသင်ႇၶႃႇရ တူဝ်ၼႆႉ။ ပွင်ႇဝႃႈ ပေႃးႁဝ်းယုၵ်ႉလူႇၵေႃႈ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈ ႁဝ်းလူဝ်ႇမီးၼႃႈတီႈပုၼ်ႈၽွၼ်းၵႂႃႇတိၵ်းတိၵ်း။ ပေႃးမၼ်းမႃးၼီႈၸၢၵ်ႈယႃႉၵဝ်းႁဝ်းၼႆၵေႃႈ မိူဝ်ႈလဵဝ် ၶႃၵူၼ်ႈ တူဝ်ၵူၼ်ႈ ႁူဝ်ၶိုၼ်ႈ ႁူဝ်ၶႆႈ တွင်ႉၸဵပ်း တွင်ႉၵႅၼ်ႇ ၵဝ်လူႇယဝ်ႉ တိူင်းမၼ်းၼႃႇ မၼ်းဢမ်ႇၸႂ်ႈၶွင်ၵဝ်လူး။ ႁႂ်ႈဢဝ်ၼႆႉ ၶဝ်ႈၼႂ်းမၢၵ်ႇႁူဝ်ၸႂ်ႁဝ်းဝႆႉသေႇသေႇ။ ၵမ်းၼႆႉ ၸႂ်ၼႆႉမၼ်းပဵၼ်ယူႇ ၵမ်းၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈ ၶၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ တေတၢႆယဝ်ႉၼႆ တေပုတ်းတေၶၢတ်ႇယဝ်ႉၼႆ လူႇဢဝ်လူး ၸၢင်ႈၵႂႃႇပႄႉႁင်းလႃႈ တႃႇဢဝ်ၵႂႃႇသဵင်ႈသဵင်ႈၵေႃႈယဝ်ႉဢႃႈ ႁဵတ်းၸိူင်ႉၼႆဢႃႈ။ ၵမ်းၼႆႉ ႁိူၼ်းထီႉသၢမ်ၼႆႉ ႁိူၼ်းဝေႇတၼႃႇ ဢၼ်မၼ်းပျေႃႇယူႇလႄႈသင် ဢၼ်မၼ်းတုၵ်ႉၶယူႇလႄႈသင် ၵမ်ႈၼမ် တီႈႁဝ်းၼင်ႈတြႃးမႃးတႄႉၵေႃႈ ဢၼ်ပျေႃႇတႄႉမၼ်းၵေႃႈ ပႆႇလႆႈထူပ်းတႄႉတႄႉ ၼင်ႇၵဝ်ႇ။ ဢၼ်တုၵ်ႉၶဝႆႉၼမ်ဢႃႈ ဢၼ်မၼ်းႁၼ်လီ ႁၼ်ၸႅင်ႈၸႅင်ႈလႅင်းလႅင်းၼႆႉ ၵေႃႉလႂ်ၵေႃႈ ႁၼ်ၸႅင်ႈၸႅင်ႈလႅင်းလႅင်းလီတႄႉ ဢၼ်ၸဵပ်းလႄႈတုၵ်ႉၶတႄႉ တီႈတႄႉတႄႉ မၼ်းၸႅၵ်ႇၽေဝႆႉသၢမ်ပုၼ်ႈဢႃႈ သုၶလႄႈ တုၵ်ႉၶလႄႈ ဢုပဵၵ်ႉၶႃႇ သၢမ်ပုၼ်ႈဢႃႈ။ ၼႆႉ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉ၊ မၼ်းၶႂ်ႈမႃးယႃႉၵဝ်းႁဝ်းသိုဝ်ႈၵေႃႈယဝ်ႉဢႃႈ။ ပေႃးႁဝ်းၼင်ႈလႄႈ မၼ်းဢမ်ႇႁၼ်ၸဵပ်းၼႆ မိူဝ်ႈယင်းတိုၵ်ႉၵဝ်းၵေႃႈလူးၼႆႉ ႁိူၼ်းလင်ၼႆႉၼႆႉ ၵဝ်ပေႃးလူႇယဝ်ႉဢႃႈ။ ပျေႃႇပေႃးထၢၼ်ႇၼႆႉၵေႃႈ ဢမ်ႇၸႂ်ႈႁိူၼ်းၵဝ်လူးၼႆႉ၊ မၼ်းဢမ်ႇၸႂ်ႈလူးၼႆႉ ၵဝ်ယုၵ်ႉလူႇယဝ်ႉဢႃႈ။ တုၵ်ႉၶပၢၼ်တၢႆၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆႉ။ ပေႃးတေပွႆႇဝႆႉတူၺ်း လွၵ်းလွၵ်းလၢႆလၢႆ သမ်ႉဢမ်ႇမီးၺၢၼ်ႇပိင်ႇၺႃႇ တႅပ်းတတ်းၼႆၵေႃႈ ဢမ်ႇပႆႇၸႂ်ႈလူးၼႆႉ။ ဢၼ်ၼႆႉ ပွင်ႇဝႃႈ ႁိူၼ်းဝေႇတၼႃႇ ၵဝ်ယုၵ်ႉလူႇပၼ်ယဝ်ႉဢႃႈ။ ၽြႃး တြႃး သင်ႇၶႃႇ မၼ်းၶႂ်ႈၸဵပ်းၵႃႈႁိုဝ်ၵေႃႈယဝ်ႉ၊ ၶႂ်ႈၶၢၼ်ၸႂ်ၵႃႈႁိုဝ်ယဝ်ႉ၊ ၶႂ်ႈတုၵ်ႉၶပၢၼ်တၢႆၵႃႈႁိုဝ်ၵေႃႈယဝ်ႉ၊ ၵဝ်လူႇပၼ်ယဝ်ႉဢႃႈ။ ၵဝ်လႆႈမီးၼႃႈတီႈပုၼ်ႈၽွၼ်း တႃႇတေသိုပ်ႇယၢင်ႈၵႂႃႇတၢင်းၼႃႈလႄႈ ဢၼ်ၼႆႉသၢမ်။ ၵေႃႈလႆႈသီႇမႃး ၼႂ်းႁိူၼ်းသၺ်ႇၺႃႇ သၺ်ႇၺႃႇ တီႈဢၼ်မၼ်းထိုင်ၸႂ်ထိုင်ၶေႃးတႄႉ ပေႃးမႃးၼင်ႈတြႃးၼႆၸိုင် ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉ မၼ်းၵေႃႈၸဵပ်းဝႆႉတီႈၵဝ်ႇတီႈလဵဝ်။ ပေႃးထိုင်ၶိင်ႇမၼ်းမႃး ၼႂ်းသၺ်ႇၺႃႇၼၶၼ်ႇထႃႇတူဝ်ၼႆႉၼႆႉ မၢင်ပွၵ်ႈပေႃးတူၺ်းလႆႈၼႆၵေႃႈ လူႉႁၢႆၵႂႃႇၼင်ႇၵဝ်ႇ၊ မၢင်ပွၵ်ႈပေႃးဢမ်ႇတူၺ်းလႆႈၼႆၵေႃႈ သမ်ႉၶၢၼ်ၸႂ်။ ပိူဝ်ႈၵႃႈမၼ်းတေပျႃးၼႄလွင်ႈတၢင်း ပိူၼ်ႈႁွင်ႉဝႃႈ ပေႃးၵႂႃႇထိုင်တီႈသၺ်ႇၺႃႇတူဝ်ၼႆႉၼႆႉ ၼိမိတ်ႈမၼ်းၵိူတ်ႇဢႃႈ။ ယုၵ်ႉလႄႈၼိမိတ်ႈဢႃႈ ႁဝ်းၵႂႃႇႁၼ်ပဵၼ်ၵွၼ်ႈၵွၼ်ႈၼႆႉ လဵၵ်ႉလဵၵ်ႉၼႆႉ ၶိုၼ်ႈၶိုၼ်ႈလူင်းလူင်းၼႆႉ ပဵၼ်လႅမ်ပဵၼ်သၼ်ဝႆႉၼႆႉ ၸိူင်ႉၼႆ ပိူၼ်ႈႁွင်ႉဝႃႈပဵၼ်ၼိမိတ်ႈ။ တူၺ်းၼႃႇၵေႃႈသမ်ႉဢမ်ႇလႆႈ တီႈတႄႉမၼ်းပဵၼ်သၺ်ႇၺႃႇၼၶၼ်ႇထႃႇ ဝိတုၵ်ႉၶၼၼ်ႉၼႃႇ မၼ်းပဵၼ်သၺ်ႇၺႃႇဢၼ်ၼိုင်ႈၵူၺ်း။ ဢေႃႈ လွင်ႈၼႆႉၵေႃႈ ၵဝ်သမ်ႉတေၵႂႃႇၸွမ်းတူၺ်းၸွမ်းႁူႉမၼ်းႁဵတ်းသင်လႃႇၼႆ ၵႂႃႇၸွမ်း ၶႂ်ႈမိူၼ်ၼင်ႇ ၵၢင်ၸႂ်ၶဝ်ပဵၼ်ဢီႈသင်လႃႇၼႆ သေတီႈၵဝ်ပေႃးလူႇယဝ်ႉလူးၼႆ မၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတၼႆၵေႃႈ ၵႂႃႇလႆႈတီႈၵႄႈၼႃႇ။ ဢၼ်ၼႆႉႁိူၼ်းထီႉသီႇ ႁဝ်းၵေႃႈယုၵ်ႉလူႇပၼ်ၼႃႇ။ ၵမ်းၼႆႉႁိူၼ်းထီႉႁႃႈၼႆႉ ႁိူၼ်းသင်ႇၶႃႇရ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၵူၺ်းၵႃႈမၼ်း လွင်ႈတၢင်းဝူၼ်ႉၼႆႉ တႃႇတေဢဝ်မႃးပဵၼ်သင်ႇၶႃႇရၼထမ်းၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် တေဢဝ်လွင်ႈတၢင်းထတ်းဝူၼ်ႉၼၼ်ႉ မႃးပဵၼ်တြႃးၼႆႉ ဝူၼ်ႉၶေႃႈလႂ်ၶေႃႈၼၼ်ႉ ဝူၼ်ႉၵမ်းလႂ်ၵမ်းၼၼ်ႉ ဝူၼ်ႉဢၼ်လႂ်ဢၼ်ၼၼ်ႉ 10 ဢၼ် 20 ဢၼ် 100 ဢၼ် 1000 ဢၼ် 10000 ဢၼ် မၼ်းငၢႆႈငၢႆႈ မၼ်းလိုၵ်ႉလမ်ႇၼႃႇ။ မၼ်းဢမ်ႇၸႂ်ႈပဵၼ်လွင်ႈတၢင်းတႃႇတေ ဢဝ်ထမ်းၵႂႃႇၶဝ်ႈႁႃတူၺ်း မၼ်းပဵၼ်လွင်ႈမၼ်းၵူၺ်း။ ၵူၺ်းၵႃႈ သင်ႇၶႃႇရၼထၢတ်ႈ ဢၼ်တီႈမၼ်းႁဵတ်းႁႂ်ႈႁၢင်ႈသၢင်ႈပွင်ၼၼ်ႉ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၼႆႉႁွင်ႉဝႃႈ သင်ႇၶႃႇရၼထၢတ်ႈ ၼႂ်းပရမတ်ႉ မိူၼ်ၼင်ႇ ၸဵပ်းၵႅၼ်ႇတွင်ႉတေႃႇၼႄးသၢၼ်ႇ ႁဝ်းႁဵတ်းမႃး ၶၢဝ်းယၢမ်းႁိုင်ယဝ်ႉၼႆႉ ပေႃးႁဝ်းတူၺ်းၵႂႃႇၼႆႉ မၼ်းလူႉၵႂႃႇၼႆႉသင် ႁၼ်သၽႃႇဝတီႈပဵၼ်ဢၼိၸ်ႉၸလႄႈသင် ႁၼ်သၽႃႇဝတီႈဢၼ်မၼ်းသိုပ်ႇပဵၼ်သိုပ်ႇလူႉယူႇၼၼ်ႉလႄႈသင်ၼႆႉ ဢၼ်ၼႆႉၵေႃႈ မၼ်းယင်းတိုၵ်ႉပဵၼ်ႁိူၼ်းသင်ႇၶႃႇရၼထၢတ်ႈ သင်ႇၶႃႇရၼၶၼ်ႇယူႇ။ ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ၼႆႉၵေႃႈ ႁႂ်ႈႁဝ်းၸုၼ်ႉ လူႇပၼ်ၽြႃး တြႃး သင်ႇၶႃႇလူး။ ၼႃႈတီႈပုၼ်ႈၽွၼ်းႁဝ်းၼႆႉ ႁဝ်းလူဝ်ႇသိုပ်ႇၵႂႃႇတၢင်းၼႃႈတီႈတီႈၵူၺ်းၼႆႉ။ ႁဵတ်းၸိူင်ႉၼႆၵႂႃႇတီႈတီႈၼႆႉ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆ ၼႆႉပွင်ႇဝႃႈ ႁဝ်းတေပွႆႇဢႃႈ ႁိူၼ်းႁႃလင်ၼႆႉ။ ပေႃးႁဝ်းႁတ်းပွႆႇလႆႈၼႆၵေႃႈ ၶႅမ်ႉဢေႃႈ။ ႁဝ်းလူဝ်ႇႁတ်းၵၼ်ၼႃႇ။ မီးဢၼ်ၼႆႉၵႃႈ တီႈမၼ်းၼိပ်ႉၸၢင်ႈယႃႉၵဝ်းႁဝ်း တီႈၼႆႈ ဢမ်ႇမီးဢၼ်လႂ်။ ၵွင်ၼၵ်းလူင် ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်တုၵ်ႉၶလူင်ၵမ်းလဵဝ်ဢႃႈ ပေႃးတေဝႃႈတႄႉတႄႉ။ ၵူၺ်းၵႃႈ ဢၵျွင်းမၼ်းတႄႉ ႁႂ်ႈယုမ်ႇယမ်မၵ်းမၼ်ႈဝႃႈ ပဵၼ်ႁိူၼ်းၵဝ်ၼၼ်ႉၼႃႇ ဢၼ်တူဝ်ၼႆႉဢႃႈ ပဵၼ်ဢၵျွင်းတုၵ်ႉၶသဵင်ႈသဵင်ႈ။ ပေႃးဝႃႈ မၼ်းဢမ်ႇၸႂ်ႈၶွင်ၵဝ်ၼႆၵေႃႈ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈဢဝ် ဢၵျွင်းသုၶ ပဵၼ်မၵ်ႉၵသဵတ်ႈၸႃႇၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ် ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတၵူၺ်း။ တူဝ်ၶၼ်ႇထႃႇႁႃႈပိူင်ၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ တူဝ်တီႈဢၼ်ၵႂႃႇယိုတ်းယပ်းၵပ်းမၼ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵဝ်ၼႆႉ ပဵၼ်သမုတယသဵတ်ႈၸႃႇ။ ဢၼ်တီႈမၼ်းမေႃပွႆႇၽႃႈဝၢင်းလႆႈ ၶၼ်ႇထႃႇႁႃႈပိူင်ၼႆႉ ပွႆႇၽႃႈဝၢင်းလႆႈ တီႈဢၼ်မၼ်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၵဝ် မီးၵဝ် ပဵၼ်ၶၼ်ႇထႃႇၶွင်ၵဝ်ၼၼ်ႉ ပွႆႇဝၢင်းႁႂ်ႈပဵၼ်ဢၼတ်ႉတလႆႈၼၼ်ႉ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ မၼ်းၵေႃႈႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆႉ။ ပေႃးပဵၼ်ၼၼ်ၼႆႉ ႁိူၼ်းလင်တီႈဢၼ်ႁဝ်းႁဵတ်းမႃး ပီယၢဝ်းၶၢဝ်းႁိုင်ၼၼ်ႉ မီးသင်ဢႃႈ တၢင်းၼႂ်းမၼ်းၼႆႉ ၵေႃႈဢွၵ်ႇပႅတ်ႈသဵင်ႈသဵင်ႈဢႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ ႁိူၼ်းၼၼ်ႉၵေႃႈ တေလူႉ တေပင်း တေၵွႆ တေၵူၼ်ႇပႅတ်ႈဢႃႈ။ တေလီသေလၢႆယူႇႁႃႉၼႆ မၼ်းလူဝ်ႇသေလၢႆၼၼ်ႉၼႃႇ။ ၸိူဝ်းတီႈႁဝ်းပေႃးလူႇ မၼ်းတေၵႂႃႇတၢင်းၼႃႈတၢင်းၼႆႉ တေၶႅမ်ႉယူႇၼႆႁႅင်း။ မၼ်းပဵၼ်ႁိူၼ်းတီႈလိုၵ်ႉၶိုၵ်ႉ တီႈၶႅမ်ႉယူႇၼႆ တီႈၵေႇသုတ်းမၼ်း မၼ်းတေဢမ်ႇပဵၼ်ႁိူၼ်း မိူၼ်ၼင်ႇတီႈမၼ်းပဵၼ်ယူႇမိူဝ်ႈလဵဝ်။ မၼ်းတေမႅၼ်ႈလွၼ်ႉတွၼ်းၵႄႈ လိူဝ်ၼႆႉ ပၢၵ်ႇပုၼ်ႈႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၼႃႇ။ လႄႈၵေႃႈ ပိူဝ်ႈၼၼ် ဢၼ်ၼႆႉႁဝ်း တႅၵ်ႈၼိူင်းၼႄ လွင်ႈသၽႃႇဝ တီႈဢၼ်ႁဝ်းမေႃၸၢင်ႈၸိမ်းတူၺ်း ဢရသႃႇမၼ်းလႆႈ ၸၢင်ႈၼႄၼမ်ႉၼႄတူဝ်မၼ်းလႆႈ ဢိတ်းဢိတ်းၼႆၵႃႈ။ တီႈဝႃႈၼႄၵွင်ၵွင်ၼႆႉၵေႃႈ မၼ်းၸၢင်ႈဝႃႈလႆႈၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈၼႄတူၺ်းဢိတ်းဢိတ်း လွင်ႈတၢင်းတီႈဢၼ်တႅၵ်ႈၼိူင်းၵၼ်ၼႆႉ လွင်ႈတၢင်းတီႈဢၼ် ပဵပ်ႇထဵပ်ႈၵၼ်ၼႆႉၼႃႇ ၵႂၢမ်းထႆးဝႃႈ တႅၵ်ႈၼိူင်းၼႄၵၼ်တူၺ်းၼၼ်ႉၼႃႇ။ မၼ်းၵေႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ ၵၢၼ်တီႈဢၼ်ႁဝ်း မီးလွင်ႈတၢင်းတိတ်းၸပ်းၵပ်းၼႆႉ ၵွပ်ႈပိူဝ်ႈႁဝ်းဝႅၵ်ႇၶွင်ၼၵ်းလူင်ဝႆႉ ၼၵ်းၼၵ်းၵေႃႈဝူၼ်ႉတူၺ်းၼေႃႈ။ ၶၼ်ႇထႃႇၼႆႉ ယူႇၼႂ်းတွင်ႉၵေႃႈၼၵ်း ၵူၼ်းဢုမ်ႈမၼ်းၼၼ်ႉၼႃႇၼၵ်း။ ၵေႃႈၼႆ ထိုင်တီႈဢွၵ်ႇမႃးၼႆႉၵေႃႈ ၼွၼ်းငၢႆဝႆႉၵေႃႈ ၼၵ်းၼၵ်းၵေႃႈ တေၽိုၼ်ႉႁင်းၵူၺ်းၵေႃႈ ဢမ်ႇလႆႈယဝ်ႉၼၼ်ႉ။ ဢမ်ႇၸၢင်ႈၽိုၼ်ႉမႃးၵေႃႈ လူဝ်ႇႁႆႈယဝ်ႉၼႃႇ ၵွပ်ႈပိူဝ်ႈမၼ်းၼၵ်းပူၼ်ႉၼႃႇ။ ၵေႃႈၼႆ ယူႇယူႇမႃး ထိုင်တီႈၵိုင်ႉၵၢင်ႉၼႆ ၶွမ်ႈၵမ်းလဵဝ်ၵေႃႈ ဢမ်ႇလႆႈ သမ်ႉၽိုၵ်းထႅင်ႈၼႆၵွၼ်ႇၼႃႇ။ ၽိုၵ်းၶွမ်ႈ ၵႃႈၸူဝ်ႈတီႈၶွမ်ႈလႆႈတႄႉတႄႉၵေႃႈ ဢမ်ႇပႆႇလႆႈတိူဝ်ႉ ၼႆႉ ၼၵ်းၼၵ်းၵေႃႈ ၵေႃႈၼႆ ၽိုၵ်းၶွမ်ႈမႃးၼႆႉ သမ်ႉၽိုၵ်းၵၢၼ်းထႅင်ႈ ၼၵ်းဢမ်ႇၼၵ်းၼႆႉ ၵေႃႈၼႆ ၽိုၵ်းၵၢၼ်းယဝ်ႉၼႆႉ သမ်ႉၽိုၵ်းပႆ ပေႃးပႆလႆႈယဝ်ႉၼႆႉ ၵွႆးၵွႆးယႂ်ႇၶိုၼ်ႈမႃး ယႂ်ႇၶိုၼ်ႈမႃး ယႂ်ႇၶိုၼ်ႈမႃး တေႃႇထိုင် ဢႃႇယုဢသၢၵ်ႈ 50 60 70 ပီမႃးၼႆႉၵေႃႈ ၵမ်းၼႆႉမီးမႃးသၢမ်ၶႃ သၢမ်ၶႃ ပေႃးမီးယူႇသီႇၶႃ ႁဵတ်းၵေႃႈႁဵတ်းမႃး မီးပဵၼ်ႁူၵ်းၶႃၵေႃႈမီးဢႃႈ၊ ပေႃးဢမ်ႇၸၢင်ႈပႆမႃးၵေႃႈ ၶီႇလေႃႉၼႃႇ ႁူၵ်းၶႃ။ ႁဵတ်းၵႂႃႇႁဵတ်းမႃးၵေႃႈ ပေႃးထဝ်ႈမႃးတိၵ်းတိၵ်းၼႆၵေႃႈ ၼင်ႈလႆႈၵေႃႈ လူဝ်ႇၼွၼ်းၶိုၼ်းၼႃႇၶႃႈၼႆ။ ၼွၼ်းၶိုၼ်းသီႇၶႃၶိုၼ်းၼႃႇၶႃႈၼႆ။ ၵမ်းၼႆႉ ထိုင်တီႈမိူဝ်ႈတၢႆမႃးၼႆႉ မၼ်းသမ်ႉလူဝ်ႇဝႅၵ်ႇၵႂႃႇထႅင်ႈလူး၊ ၼၵ်းၼၵ်းၵေႃႈ မၼ်းၵေႃႉလဵဝ်ႁႃႉ ဢမ်ႇပဵၼ်ၼင်ႇၵဝ်ႇ။ ပႅတ်ႇၵေႃႉႁႃႉ 12 ၵေႃႉႁႃႉ သီႇၵေႃႉ ၶႂ်ႈလိူဝ်ၸႂ်ၼႃႇ။ ၼၵ်းၼၵ်းၵေႃႈ ၸဵၼ်းၸႃးတူၺ်း ႁဝ်းဝႃႈ ပေႃးတႅၵ်ႈၼႄၼိူင်းတူၺ်း ၼႂ်းရူႇပထမ်းၼၼ်ႉ ၼၵ်းႁႃႉ ဢမ်ႇၼၵ်း ႁဝ်းဝႃႈ ဢဝ်တႃၼိူဝ်ႉတူၺ်းၵွၼ်ႇ။ ပေႃးဢဝ်တႃၼႂ်းတူၺ်းတႄႉ ႁူႉဝႃႈ မၼ်းတိုၼ်းပဵၼ်ဝႆႉသေႇသေႇ။ ဢၼ်တီႈႁဝ်းဢမ်ႇပူၼ်ႉမၼ်းလႆႈၼႆႉ ၵွပ်ႈပိူဝ်ႈမၼ်းၼီႈၸႃႉႁဝ်းသေႇသေႇၼႃႇ။ ႁိူၼ်းၼိုင်ႈယဝ်ႉလၼ်ႇႁိူၼ်းၼိုင်ႈ ႁိူၼ်းၼိုင်ႈယဝ်ႉလၼ်ႇႁိူၼ်းၼိုင်ႈ ႁဝ်းဢမ်ႇၸုၼ်ႉၽႃႈဝၢင်းမၼ်းလႆႈၼၼ်ႉၼႃႇ။ ၸွင်ႇဝႃႈ ပေႃးႁဝ်းမေႃၸုၼ်ႉမေႃၽႃႈဝၢင်းမၼ်းလႆႈၼႆႉ မၼ်းတေဢမ်ႇၼၵ်းဢႃႈ၊ မၼ်းတေဝဝ်ဢႃႈ၊ မၼ်းတေဢမ်ႇသုၵ်ႉသၵ်ႉ ဢမ်ႇၵိတ်ႇၶွင်ႈဢႃႈ။ ၸွင်ႇဝႃႈ ယႃႉလုပ်ႈလႆႈပဵၼ်ရူႇပၼႆႉၼႃႇ။ လပ်းၼၢမ်ႇလႆႈပဵၼ်ဢရူႇပၼႆႉၼႃႇ၊ လပ်းၶၼ်ႇထႃႇလႆႈပဵၼ်ဢရိယႃႇၼႆႉ။ လၢႆးႁဝ်းလႄႈ ႁဝ်းဝႃႈ ၼင်ႇႁိုဝ်လႄႈ ႁဝ်းပေႃးတေလပ်းၶၼ်ႇထႃႇလႆႈၼၼ်ႉၵႃႈ တီႈလၢႆးဢၼ်ပိူၼ်ႈတူၺ်းၼႂ်းယုၵ်ႉၼၼ်ႉ တူၺ်းသၽႃႇဝပဵၼ်လူႉၼႆႉ တူၺ်းဢၼိၸ်ႉၸၼႆႉ တူၺ်းမၢတ်ႈမၢတ်ႈမၢႆမၢႆလႄႈ တေႃႇထိုင် ပေႃးဢမ်ႇမီးတူဝ်ၼႆႉ တူဝ်ၼႆႉႁၢႆၵႂႃႇ။ ပေႃးၵႆႉၵႆႉႁဵတ်းၸိူင်ႉၼၼ်တိၵ်းတိၵ်းၼႆႉ မၼ်းတေပဵၼ်ရူႇပဝႃႈ ပေႃးႁဝ်းပဵၼ်သမထၼႆႉ ပေႃးႁဝ်းပူၼ်ႉတူဝ်လႆႈယဝ်ႉၵေႃႈ ႁဝ်းတေပူၼ်ႉၼႃႇ မၼ်းတိုၵ်ႉမွၵ်ႈၵႃႈ ပိူၼ်ႈႁွင်ႉဝႃႈ ဢၼိၸ်ႉၸ။ ႁွင်ႉသၽႃႇဝပဵၼ်လူႉ ယၵ်ႉတူၺ်းတေႃႇထိုင်မၼ်းပေႃးပဵၼ်လူႉၸိူင်ႉၼႆ ထိုင်တီႈမၼ်းၵႆႉလႆႈသေႇသေႇၼႆႉၼႆႉ ပိူၼ်ႈႁွင်ႉဝႃႈ ပေႃးတၢႆၵႂႃႇၼႆႉ ၵႂႃႇပဵၼ်ရူႇပ။ မိူၼ်ၼင်ႇမၼ်းၸဵပ်းၶၢၼ်ၸႂ်မႃးၵေႃႈ ဝၢင်းပဵၼ်ဢုပဵၵ်ႉၶႃႇၼၼ်ႉၼႃႇ။ ဢဝ်ဢႃႇယုင်ႇၵႂႃႇဝႆႉတီႈလႂ်တီႈၼိုင်ႈ၊ မၢင်ၵေႃႉမႃးဝႆႉတီႈႁူးလင်၊ မၢင်ၵေႃႉၵႂႃႇဝႆႉၼႃႈၽၢၵ်ႇ၊ မၢင်ၵေႃႉၵႂႃႇဝႆႉၸိၵ်းႁူဝ်၊ မၢင်ၵေႃႉမႃးဝႆႉတီႈမၢၵ်ႇတႃ၊ မၢင်ၵေႃႉမႃးဝႆႉတီႈၼႃႈဢူၵ်းၸိူဝ်းၼႆႉ ပိူၼ်ႈႁွင်ႉဝႃႈပဵၼ်ဢုပဵၵ်ႉၶႃႇ။ ၼႂ်းတႃႇတေပဵၼ်သၢင်ၼႆႉ မၼ်းၵေႃႈသမ်ႉၶိုၼ်းၶဝ်ႈၼႂ်းမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႃႇ၊ ပေႃးမီးဝိႁၢၼ်သီႇၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ ပေႃးလပ်းရူပ်ႈလႆႈပဵၼ်ရူႇပ လပ်းၼၢမ်ႇလႆႈပဵၼ်ဢရူႇပ ၵွပ်ႈပိူဝ်ႈၸႂ်ၼႆႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ တူၺ်းၸႂ်တီႈမၼ်းတွတ်ႇယူႇ မၼ်းတူင်ႉယူႇ မၼ်းတဵတ်ႈယူႇၼႆႉ ဢၼ်ၼႆႉႁဝ်းတွင်းဝႆႉ။ တူၺ်းတီႈယူႇၵေႃႈ ယင်းတိုၵ်ႉပဵၼ်ရူႇပယူႇ။ ပေႃးတူၺ်းတူၺ်းၵႂႃႇၼႆ ရူပ်ႈမၼ်းတေႁၢႆၵႂႃႇ လူႉၵႂႃႇႁၢႆၵႂႃႇ ဢမ်ႇမီးသင်ဢႃႈ။ ႁဝ်းၼင်ႈယူႇသေတႃႉၵေႃႈ ႁဝ်းဢမ်ႇမီးၵႂၢမ်းႁူႉသိုၵ်းဝႃႈ မၼ်းမီးတူဝ်ႁဝ်း။ ႁဝ်းဝႃႈ ပေႃးလႆႈဢၼ်ၼႆႉသေသေၼႆႉ ပေႃးတၢႆၵႂႃႇၵေႃႈ ပဵၼ်ရူႇပ။ ၵေႃႈၼႆ ပေႃးလႆႈၸႂ်ၼႆ ၸႂ်တီႈမၼ်းတူင်ႉ မၼ်းတွတ်ႇ မၼ်းၼဵပ်း မၼ်းသၢၼ်ႈ ၸႂ်ၼႆႉ မၼ်းတေမီးမိူၼ်ၶဵမ်ၼႃႇလီႇဝႆႉ တွၵ်ႉ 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 တွၵ်ႉၼႆႉ မၢင်ပွၵ်ႈၵေႃႈတဵၼ်ႈႁႅင်း မၢင်ပွၵ်ႈၵေႃႈတဵၼ်ႈလွႆး မၢင်ပွၵ်ႈၵေႃႈတဵၼ်ႈဝႆးၼႃႇ။ ၼႆႉ မၢင်ပွၵ်ႈၼႆႉ ႁဝ်းၵႂႃႇတူၺ်းဢၼ်ၼႆႉ မိူၼ်ၼင်ႇ ၼႃႇလီႇၼၼ်ႉၼႃႇ တိုၵ်ႉ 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 တိုၵ်ႉၼႆႉ ပေႃးၵႂႃႇတူၺ်း မၼ်းတွတ်ႇဝႆႉ ပေႃးၵႂႃႇယၵ်ႉၵႆႉၵႂႃႇယၵ်ႉၸႂ်တူဝ်ၼႆႉယူႇသေႇသေႇၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၸၢင်ႈဝူၼ်ႉၽိတ်းဢႃႈ။ ႁဝ်းဝႃႈတူၺ်းတီႈၸႂ်ၼႆႉ ႁဝ်းသမ်ႉဢမ်ႇႁူႉ ၵႂႃႇတူၺ်းတီႈၼႆႈ ဢမ်ႇၸႂ်ႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းသမထလႄႈ ဝိပသ်သၼႃႇၶႃႈ။ ပေႃးတူၺ်းၸိူင်ႉၼႆ ယူႇယူႇၼႆႉ ၸႂ်ၼႆႉႁၢႆပႅတ်ႈ။ ၼႆႉ မၢင်ပွၵ်ႈ ဢၼ်ႁဝ်းယၢမ်ႈႁဵတ်းတြႃးမႃးၼႆႉ မၢင်ပွၵ်ႈ ပေႃးႁဝ်းၵႂႃႇၸွမ်းၸႂ်ပူၼ်ႉတီႈ ႁဝ်းသမ်ႉထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈၸႂ်တွတ်ႇၼႆႉ မၼ်းဢမ်ႇၸႂ်ႈ။ မၢင်ၽဝ်ႇမၢင်ပွၵ်ႈၵေႃႈ ထၢင်ႇဝႃႈ တီႈၵႂႃႇၼိပ်ႉပၢၼ်ႇၼႆႉ ၵႂႃႇပဵၼ်သၢင်ၼႆၵေႃႈမီးဢႃႈ ဢၼ်ႁဵတ်းတႄႉႁဵတ်းၼႃႇၵေႃႈ တေႃႇထိုင်ပေႃးတူၺ်းၸႂ်ၼႆႉ ၸႂ်တီႈမၼ်းတူင်ႉမၼ်းတွတ်ႇၵႂႃႇၼႆႉ ႁၢႆပႅတ်ႈ ဢမ်ႇမီးဢႃႈ ၸႂ်ၼႆႉ။ တူၺ်းတီႈလႂ်ၵေႃႈ ဢမ်ႇမီးဢႃႈ ၸႂ်ၼႆႉ ႁၢႆပႅတ်ႈ။ ဢၼ်မၼ်းတူင်ႉပဵၼ်တွတ်ႇပဵၼ်ၵွၼ်ႈပဵၼ်ၶူၺ်ႇဝႆႉၵေႃႈ ႁၢႆပႅတ်ႈ။ ႁွင်ႉဝႃႈ ၼိမိတ်ႈၵႂႃႇၼၼ်ႉ ႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈဝႃႈ။ တူၺ်းၼႂ်းယုၵ်ႉၼၼ်ႉၼႆၵေႃႈ ပဵၼ်ၼိမိတ်ႈၼင်ႇၵဝ်ႇ။ ၼိမိတ်ႈၼႆႉ မၼ်းပျႃးၼႄလွင်ႈတၢင်းသၽေႃး တီႈမၼ်းပဵၼ်ၵွၼ်ႈၼႆႉ ပဵၼ်သဵၼ်ႈၼႆႉ ပဵၼ်ၼၢမ်ၼႆႉ ပဵၼ်ဢဵၼ်ဝႆႉၼႆႉ ပဵၼ်ၵွၼ်ႈၵွၼ်ႈၼႆႉ ၸိူင်ႉၼႆ။ ၼၼ်ႉၵေႃႈ ပၼ်ႇဝႆႉမိူၼ်ၼင်ႇလူမ်းၼႆႉ ၸိူင်ႉၼႆ။ ၼႆႉမၼ်းပဵၼ်ၼိမိတ်ႈသဵင်ႈသဵင်ႈ။ ပိူၼ်ႈႁွင်ႉဝႃႈ ႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈ ပဵၼ်ၼိမိတ်ႈ ပဵၼ်သမထဝႃႈ။ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉသမ်ႉ လၢႆႈၶၢႆႉငၢႆႈ ပွင်ႇဝႃႈ မၼ်းဢမ်ႇလႆႈယဝ်ႉၼႃႇ။ ပေႃးၵႂႃႇတူၺ်းၸိူင်ႉၼၼ် ၼႂ်းၸႂ်ၼႆႉ မၼ်းႁၢႆၵႂႃႇ။ ပေႃးၸႂ်လူင်ၼႆႉ ႁၢႆၵႂႃႇယဝ်ႉၼႆ ၵွပ်ႈပိူဝ်ႈၸႂ်ၼႆႉ ႁဵတ်းႁႂ်ႈပဵၼ်တုၵ်ႉၶၼႆႉ မၼ်းမီးလွင်ႈတၢင်းထၢင်ႇၸိူင်ႉၼၼ်ဝႃႈ။ ၵေႃႈၼႆႉ မီးလူမ်းထူၺ်ႈၸႂ်ဢႃႈ ၼႆႉမၼ်းပဵၼ် လပ်း တတ်းရုပ်ႈလႆႈပဵၼ်ရူႇပ တတ်းၼၢမ်ႇလႆႈပဵၼ်ဢရူႇပၼႆႉ တတ်းၶၼ်ႇထႃႇလႆႈပဵၼ်ဢရိယႃႇ။ ဢၼ်ၼႆႉမၼ်းပိူင်ႈၵၼ်ၼႃႇ။ ၵွပ်ႈပိူဝ်ႈဝႃႈ ၸဵပ်းတီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁဝ်းၵေႃႈဝူၼ်ႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ဢၼတ်ႉတ။ မၼ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်း ဢၼတ်ႉတ။ မၼ်းမႃးတီႈၸဵပ်းၼႆႉ တွၼ်ႈၼင်ႇၸဵပ်းၼႆႉၵေႃႈ ယင်းဢမ်ႇပႆႇၸႂ်ႈႁဝ်း ဢၼတ်ႉတ။ ပေႃးတေဝႃႈတႄႉ မၼ်းၸူႉမီးသၢမ်တူဝ်ၼႃႇ ၸႂ် ၸေႇတသိၵ်ႈ ယုၵ်ႈ ၼိပ်ႉပၢၼ်ႇၼၼ်ႉၼႃႇ။ ၼႂ်းယုၵ်ႈၼၼ်ႉၼႆႉၵေႃႈ ပဵၼ်ရုပ်ႈၶၼ်ႇ၊ ၼႂ်းၸႂ်ၼၼ်ႉၼႆႉၵေႃႈ သမ်ႉပဵၼ်ဝိၺ်ႇၺႃႇၼၶၼ်ႇ၊ ၼႂ်းၸေႇတသိၵ်ႈၼၼ်ႉၼႆႉ သမ်ႉပဵၼ်ဝေႇတၼႃႇ သၺ်ႇၺႃႇ သင်ႇၶႃႇရ မၼ်းမီးယူႇသၢမ်တူဝ်။ ဢၼ်ၼႆႉ မၼ်းၸူႉၼႆႉ ပဵၼ်ၸေႇတသိၵ်ႈ။ ပေႃးႁိုဝ်ၸူႉမၼ်းပေႃးၼႆႉ မၼ်းမီးသၢမ်တူဝ်ဝႆႉ ၸႂ် ၸေႇတသိၵ်ႈ ယုၵ်ႈ။ ပေႃးၵွႆၼႆလႄႈ ၼႆႉၵေႃႈ ၶဝ်ႈပဵၼ်ၼိပ်ႉပၢၼ်ႇ။ ပေႃးၵွႆယူႇၵၼ်လဵဝ် မၼ်းဢမ်ႇလႆႈၼႃႇ၊ မၼ်းတေလႆႈၵွႆၽွမ်ႉၵၼ်သဵင်ႈသဵင်ႈ။ ၵူၺ်းၵႃႈ ပိုင်ႈဢိင်လိူဝ်သေယုၵ်ႉၼၼ်ႉလႄႈ ၽဝ်တိၵ်းတိၵ်းၵၼ်ၼႃႇ။ ပေႃးၽဝ်တိၵ်းတိၵ်းၼႆၵေႃႈ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေတတ်းမၼ်း။ မႃးတီႈတူဝ်ၵေႃႈ ႁဝ်းဝၢင်းႁႂ်ႈပဵၼ်ဢၼတ်ႉတ၊ မႃးတီႈၸႂ်ၵေႃႈ ႁဝ်းဝၢင်းပဵၼ်ဢၼတ်ႉတ၊ မႃးတီႈၸဵပ်းၵေႃႈ ႁဝ်းဝၢင်းပဵၼ်ဢၼတ်ႉတ။ ပေႃးဝႃႈမၼ်းမႃးတီႈတူဝ်ၼႆၼႆႉ တိုၼ်းဝေႇတၼႃႇ တိုၼ်းၸႂ်ၵေႃႈ မၼ်းတိုတ်ႉမႃးၸူႉတီႈတူဝ် ပေႃးပဵၼ်လၢႆးဝိပသ်သၼႃႇ။ ပေႃးမႃးတီႈၸႂ်ၼႆၵေႃႈ ပိုင်ႈဢိင်လိူဝ်သေၸႂ်လႄႈ တိုတ်ႉတူဝ်လႄႈဝေႇတၼႃႇ မႃးယူႇတီႈၸႂ်။ ပေႃးဢမ်ႇၸႂ်ႈ ပေႃးမၼ်းမႃးတီႈၸဵပ်းၼႆၵေႃႈ တိုၼ်းတူဝ် တိုၼ်းၸႂ် တိုၼ်းၸဵပ်းၵေႃႈ မၼ်းမႃးၸူႉတီႈလဵဝ်။ ပိူၼ်ႈႁွင်ႉဝႃႈ ဢၼ်ၼႆႉႁွင်ႉဝႃႈ ဢၼုလေႃးမၺၢၼ်ႇ။ ဢၼ်ဢၼုလေႃးမၺၢၼ်ႇၼႆႉ ပိူၼ်ႈႁွင်ႉဝႃႈ ၶၼ်ႇထႃႇႁႃႈပိူင် မၼ်းၸူႉၵၼ်ဝႃႈ။ ဢၼ်ၼႆႉ ပေႃးဝႃႈမၼ်းတတ်းၶၢတ်ႇၵမ်းလဵဝ်ၼႆၵေႃႈ ႁွင်ႉဝႃႈ ပေႃးလပ်းရုပ်ႈလႆႈပဵၼ်ရူႇပ လပ်းၼၢမ်ႇလႆႈပဵၼ်ဢရူႇပ လပ်းၶၼ်ႇထႃႇလႆႈပဵၼ်ဢရိယႃႇ။ ပေႃးဝႃႈတူၺ်းရုပ်ႈတူၺ်းၼၢမ်ႇၼႆႉ မၼ်းတူၺ်းမႃးလၢႆ မၼ်းဢမ်ႇဝူၼ်ႉသင် တူၺ်းၸိူင်ႉၼၼ်တိၵ်းတိၵ်းၵူၺ်း။ ဢၼ်ၼႆႉမၼ်းပဵၼ်သမထ တူၺ်းယူႇဢမ်ႇဝူၼ်ႉၼၼ်ႉ ႁၼ်ယူႇဢမ်ႇဝူၼ်ႉၼၼ်ႉ ပဵၼ်သမထ။ တိုၼ်းႁၼ်တိုၼ်းဝူၼ်ႉၼႆႉ ႁွင်ႉဝႃႈဝိပသ်သၼႃႇ။ ပေႃးမၼ်းတိုၼ်းႁၼ်တိုၼ်းဝူၼ်ႉၸွမ်းၼႆႉ မၼ်းၸင်ႇတေတိုတ်ႉဢၼ်ၶၼ်ႇထႃႇမႃးၸူႉလႆႈ။ ပေႃးမၼ်းႁၼ်ယူႇ မၼ်းသမ်ႉဢမ်ႇဝူၼ်ႉၼႆႉ မၼ်းဢမ်ႇတိုတ်ႉလႆႈ။ မၼ်းၵေႃႈပဵၼ်ရုပ်ႈၵေႃႈပဵၼ်ရုပ်ႈ ၼၢမ်ႇၵေႃႈပဵၼ်ၼၢမ်ႇၸိူင်ႉၼႆ။ တႃႇမၼ်းတေၸူႉၶၼ်ႇထႃႇလႆႈၼႆႉ မၼ်းဢမ်ႇၸူႉလႆႈ။ မၼ်းၵႂႃႇထိုင်တီႈသၽႃႇဝပဵၼ်ရုပ်ႈၵၼ်ၼၼ်ႉၼႆႉ။ သၽႃႇဝၼႆႉ မၼ်းပဵၼ်ဢၼိၸ်ႉၸဢၼ်လဵဝ်ၵၼ်။ တုၵ်ႉၶပဵၼ်ႁိုဝ်ၵေႃႈ ဢမ်ႇပႆႇပွင်ႇ၊ ဢၼတ်ႉတပဵၼ်ႁိုဝ်ၵေႃႈ ဢမ်ႇပႆႇပွင်ႇ။ ၵွပ်ႈၼၼ်ၼႃႇ မႃးႁဵတ်းၵၢၼ်ဢၼတ်ႉတၼႆႉ မၼ်းတိုၼ်းၸူႉပဵၼ်ဢၼ်လဵဝ်ၵမ်းလဵဝ်။ ပေႃးႁဝ်းယၢမ်ႈႁဵတ်းၵၢၼ်ဢၼိၸ်ႉၸမႃးၼႆႉ ဢဝ်သတိၼမ်းၼႃႈမႃးၼႆႉ ပေႃးႁဝ်းမႃးႁဵတ်းဢၼတ်ႉတၼႆႉ ၶၢမ်ႈပူၼ်ႉၵႂႃႇဝႆးၼႃႇ၊ ပဵၼ်ရုပ်ႈၼႆႉဝႆးၼႃႇ။ ပေႃးႁဝ်းႁဵတ်းဢၼ်ၼၼ်ႉဢၼ်လဵဝ်ၼႆႉ ၵႃႈၸူဝ်ႈတီႈထူပ်းၺႃးလွင်ႈတၢင်းပဵၼ်ရုပ်ႈၼႆႉ ဢမ်ႇငၢႆႈငၢႆႈၼႃႇ။ ႁဵတ်းတႄႉႁဵတ်းၼႃႇ ၸင်ႇတေပဵၼ်လႆႈ။ ပေႃးပဵၼ်လႆႈၼႆႉ မၼ်းသမ်ႉပဵၼ်လႆႈသေႇသေႇဢႃႈ၊ သမ်ႉပဵၼ်လႆႈသေႇသေႇ။ ဝေႇလႃႇပေႃးမႃးႁဵတ်းဢၼတ်ႉတၼႆႉ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ် ဢၼတ်ႉတၵေႃႈႁၼ်။ ပေႃးဝႃႈႁဵတ်းသၽႃႇဝပဵၼ်ရုပ်ႈၵူၺ်းၼႆ တုၵ်ႉၶၵေႃႈဢမ်ႇပႆႇႁၼ် ဢၼတ်ႉတၵေႃႈဢမ်ႇပႆႇႁၼ်။ ပေႃးႁဵတ်းဝေႇတၼႃႇ တူၺ်းတုၵ်ႉၶပိူင်လဵဝ်ၵူၺ်းၼႆ ႁၼ်ယူႇဢၼိၸ်ႉၸလႄႈတုၵ်ႉၶ ၵူၺ်းၵႃႈဢမ်ႇႁၼ်ဢၼတ်ႉတ။ ၵူၺ်းၵႃႈ ပေႃးဝႃႈမၼ်းႁဵတ်းဢၼတ်ႉတၼႆႉ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ် ဢၼတ်ႉတၵေႃႈႁၼ်။ ၵွပ်ႈပိူဝ်ႈသင် ၶိုၼ်းမႃးၸူႉတီႈဝႃႈ ထမ်းမီးၵေႃႈႁၼ် ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉၼႆႉ။ ထမ်းမီးႁၼ် ႁၼ်သင်၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်းတူင်ႉတွတ်ႇၼႅတ်ႈသၢၼ်ႇ၊ ထမ်းၸႂ်ႈႁူႉ ႁူႉဝႃႈဢၼ်ၸဵပ်းၵႅၼ်းတူင်ႉတွတ်ႇၼႅတ်ႈသၢၼ်ႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ တိုၼ်းၸဵပ်းဢႆႈ တိုၼ်းၶႃႈတုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆႉ ၵဝ်ၵေႃႈမၼ်းတိုၼ်းပေႃႇမႃးၸွမ်းၵၼ်တိၵ်းတိၵ်းဢႃႈ။ ပေႃးၸဵပ်းမီးလႂ် တုၵ်ႉၶမီးလႂ်ၵေႃႈ ၵဝ်ၵေႃႈတိုၼ်းပေႃႇတီႈၼၼ်ႈတိၵ်းတိၵ်းဢႃႈ။ မၼ်းတၼ်းၵႂႃႇၸႅၵ်ႇၽႄဝႃႈပဵၼ်ၵဝ် ဢမ်ႇပဵၼ်ၵဝ်ဢႃႈ၊ မၼ်းတိုၼ်းပေႃႇတိၵ်းတိၵ်းၵၼ်ၼႃႇ။ တိုၼ်းၸဵပ်းဢႆႈ တိုၼ်းတုၵ်ႉၶဢႆႈ တိုၼ်းၵဝ်ဢႆႈ မၼ်းတိုၼ်းယူႇတီႈလဵဝ်ၵၼ်တိၵ်းတိၵ်းဢႃႈ။ တိုၼ်းၸဵပ်းဢႆႈ တုၵ်ႉၶဢႆႈ ပေႃးမၼ်းပေႃႇမႃးတီႈႁူဝ် ႁူဝ်ၵဝ်ၸဵပ်း၊ ပေႃႇမႃးတီႈၶႃ ၶႃၵဝ်ၸဵပ်း၊ ဢႅဝ်ၵဝ်ၶိုၼ်ႈ တွင်ႉၵဝ်ၸဵပ်း၊ ၸႂ်ၵဝ်တေၶၢတ်ႇ ၵဝ်ၸဵပ်းၼႃႇ။ ဢၼ်ၸိူဝ်းၼႆႉၼႆႉ မၼ်းပေႃႇၸွမ်းတုၵ်ႉၶ ပေႃႇၸွမ်းၸဵပ်းဢုသေႇသေႇ။ ၸင်ႇဝႃႈ ထမ်းမီးႁၼ်ၼႆႉၼႃႇ ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၼႆႉ ပိူၼ်ႈႁွင်ႉဝႃႈ လပ်းၶၼ်ႇထႃႇ။ ပေႃးႁဝ်းႁတ်းလပ်းၶၼ်ႇထႃႇလႆႈၼႆၵေႃႈ ပဵၼ်ဢရိယႃႇ။ ၵူၺ်းၵႃႈ တၢၼ်ႇႁဝ်းတေလပ်းၶၼ်ႇထႃႇလႆႈၼၼ်ႉၵေႃႈ သွၼ်ပၼ်ၼၼ်ႉၼႃႇ ၶူးလၢႆးမၼ်းတေလႆႈႁဵတ်းႁိုဝ်။ ပေႃးၶႂ်ႈဢဝ်ၵႂႃႇၸၢတ်ႈၼႃႈၼႆၵေႃႈ ႁဝ်းလူဝ်ႇဝႅၵ်ႇမိူဝ်းဢမ်ႇလႆႈလူး။ ပေႃးဝႅၵ်ႇမိူဝ်းဢမ်ႇလႆႈၵေႃႈ ႁဝ်းလူဝ်ႇလူႇၼႃႇ ၶၼ်ႇထႃႇႁဝ်းၼႆႉ ႁဝ်းလူႇပႅတ်ႈလႄႈ။ ပေႃးလူႇပႅတ်ႈယဝ်ႉၵေႃႈ ႁဝ်းတေဢမ်ႇၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်း မၼ်းၵေႃႈတေဢမ်ႇမႃးယွၵ်ႇႁဝ်းတိၵ်းတိၵ်းၼၼ်ႉၼႃႇ။ ႁဝ်းသမ်ႉ ႁဝ်းတေဢမ်ႇသေလၢႆၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆ မၼ်းတေမႃးယွၵ်ႇႁဝ်းဢိူဝ်ႈ၊ မၼ်းတေမႃးပႅတ်ႉမႃးလႅၼ်ႁဝ်းဢိူဝ်ႈ၊ မၼ်းတေမႃးၸူၼ်ဢိူဝ်ႈ။ မၼ်းဝႃႈ ႁိူၼ်းပေႃးသူဢမ်ႇဢဝ် ၵဝ်တေၸူၼ်ဢႃႈ ၵဝ်တေဢဝ်ဢႃႈ။ ပေႃးႁဝ်းသေလၢႆၼႆၵေႃႈ ၵွႆဢႃႈ။ ပဵၼ်တူဝ်မႂ်း ပွင်ႇဝႃႈပဵၼ်ႁိူၼ်းမႂ်း၊ ပဵၼ်ၸႂ်မႂ်း ပွင်ႇဝႃႈပဵၼ်ႁိူၼ်းမႂ်းၼႆ၊ ပဵၼ်ၸဵပ်းမႂ်းၼႆ ပဵၼ်ႁိူၼ်းမႂ်းၼႆ၊ ပဵၼ်သၺ်ႇၺႃႇဢၼ်တေၸဵပ်းၼႆႉၶွင်မႂ်းၼႆ ၼႆၵေႃႈ သမ်ႉဝႃႈပဵၼ်ႁိူၼ်းမႂ်းၼႆ။ ပဵၼ်တီႈဢၼ်သၽႃႇဝ တီႈဢၼ်မၼ်းၸဵပ်းၵႅၼ်းတူင်ႉတွတ်ႇၼႅတ်ႈသၢၼ်ႇၼႃႇ တီႈမၼ်းမီးသၽႃႇဝ ဢၼ်ၼႆႉၵေႃႈပဵၼ်ၶွင်မႂ်းၼႆ။ ပေႃးမႃးဝူၼ်ႉတူၺ်းလိုၵ်ႉလိုၵ်ႉၼႆႉ မၼ်းလီသေလၢႆၼႆႉ။ လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၸိူဝ်းၼႆႉ မၼ်းပေႃႇၶိုၼ်ႈမႃးၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ၼႂ်းဝေႇတၼႃႇ ၼႂ်းသၺ်ႇၺႃႇ ၼႂ်းသင်ႇၶႃႇရ တူဝ်ၼႆႉၼႆႉ ၸိူဝ်းတီႈမၼ်းပေႃးပဵၼ်လွင်ႈတၢင်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ မၼ်းပေႃးပဵၼ်ၵွင်တုၵ်ႉၶလူင်ဢၼ်ၼႃႇ တေၶႂ်ႈလႆႈယၢင်ႇ ပေႃးႁူႉၼႆႉ မၼ်းၶႂ်ႈလႆႈ။ ပေႃးပိူၼ်ႈဢဝ်ဢၼ်တီႈၸူမ်းၵွၼ်ႇၼႃႇ ၶွင်မၼ်းပဵၼ်တုၵ်ႉၶလူင်ၼႆႉ တေဢဝ်ႁဵတ်းသင်ဢႃႈ။ ပေႃးႁူႉပေႃးပွင်ႇတႄႉတႄႉၵႃႈ သမ်ႉတေၶႂ်ႈလႆႈယၢင်ႇၼႃႇ မဵဝ်းတီႈမၼ်းပဵၼ်ၵွင်တုၵ်ႉၶလူင် ဢဝ်ၵႂႃႇၵေႃႈတုၵ်ႉၶတင်းၼၼ်ႉၼႃႇ ၵႂႃႇယူႇတီႈလႂ်ၵေႃႈတုၵ်ႉၶတင်းၼၼ်ႉၼႃႇ။ မၼ်းပဵၼ်လွင်ႈဢပျၢတ်ႈတၢင်းၽိတ်းၵၼ်ၼႃႇ ပေႃးတေဝႃႈတႄႉတႄႉ။ ၽြႃးပဵၼ်ၸဝ်ႈႁဝ်းဝႃႈဝႆႉၸိူင်ႉၼႆ မၼ်းတႅၵ်ႈၼိူင်းမိူၼ်ၼင်ႇ ၶၼ်ႇထႃႇႁႃႈပိူင်ၼႆႉ မိူၼ်ၼင်ႇမၵ်ႉ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉ မိူၼ်ၼင်ႇၵူၼ်းဢၼ်ၵိၼ်ၸၢင်ႈၶႃႈႁႅမ်ပိူၼ်ႈၼၼ်ႉၼႃႇ မၵ်ႉလႃႉလူင်ႁႃႈၵေႃႉ ပေႃးၵႂၢမ်းတႆး ၵူၼ်းဢဝ် ၵိၼ်ၸၢင်ႈႁႅမ်ပိူၼ်ႈ ၵိၼ်ၸၢင်ႈတတ်းၶေႃးပိူၼ်ႈ ၵိၼ်ၸၢင်ႈပေႃႉပိူၼ်ႈၼႃႇ ပိူၼ်ႈတေမီးမိူဝ်ႈၵူႈပွၵ်ႈၼႆႉ။ ဢၼ်ပိူၼ်ႈယူႇၸွမ်း ၼႂ်းၶွၵ်ႈၼႂ်းသင်တီႈ ဢၼ်ပိူၼ်ႈ ပေႃးၽိတ်းဢုပတေႇ ၵူတ်းမၢႆဝၢၼ်ႈမိူင်းၼႆႉၵေႃႈ ပိူၼ်ႈပေႃႉႁႃႉ ပိူၼ်ႈဢဝ်ၽႃႈမိတ်ႈၽၼ်းၶေႃး တတ်းၶေႃးၶၢတ်ႇႁႃႉ ဢမ်ႇၸႂ်ႈၵေႃႈ ပိူၼ်ႈယိင်းပႅတ်ႈႁႃႉ ၸိူဝ်းၼႆႉၼႃႇ။ မၼ်းမိူၼ်ၼၼ်ဝႃႈ၊ မၼ်းဢမ်ႇၸႂ်ႈဝႃႈပဵၼ်ဢၵျူဝ်းဝႃႈ၊ မၼ်းဢမ်ႇၸႂ်ႈပဵၼ်ဢၵျူဝ်းလီဝႃႈ၊ မၼ်းလီၸႃႉႁဝ်းတိၵ်းတိၵ်းဝႃႈ၊ မၼ်းတေၶႃႈတေႁႅမ်ႁဝ်း ယူႇၸမ်ႁဝ်းဝႆႉယူႇသေႇသေႇၼၼ်ႉၼႃႇ၊ ဢမ်ႇပၼ်ႁဝ်းၵႂႃႇၼၼ်ႉၼႃႇ။ လၵ်းမႃႉလူင်ႁႃႈၵေႃႉၼႆႉ ပေႃးၵႂၢမ်းတႆး ဢၼ်ၸင်ႇဝႃႈ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ မၼ်းလီလူလီဢဝ် မၼ်းလီသေလၢႆလီလႆၼႆႉ မၼ်းပဵၼ်တုၵ်ႉၶလွၼ်ႉလွၼ်ႉ မၼ်းပဵၼ်ၵွင်ၼၵ်းလူင်ပႃးၼႆႉ သမ်ႉပဵၼ်ၵွင်တုၵ်ႉၶလူင်ထႅင်ႈ။ ၼႆႉ ပေႃးႁဝ်းမႃးႁဵတ်းတၢၼ်ႇတြႃးၼႆႉၵေႃႈ မၼ်းမႃးတိၵ်းတိၵ်းဢႃႈ။ လိူဝ်သေဢၼ်ၼၼ်ႉၼႆႉ မၼ်းဢမ်ႇမီးဢၼ်လႂ်ဢႃႈ၊ မၼ်းမႃးၼႆႉတိၵ်းတိၵ်းဢႃႈ။ ႁဝ်းၵေႃႈ ပေႃးႁတ်းလႆႈၵေႃႈ ႁဝ်းလူဝ်ႇၸုၼ်ႉဢႃႈ။ မၼ်းပဵၼ်ၶွင်တုၵ်ႉၶၼႆၵေႃႈ ႁဝ်းၵေႃႈလူဝ်ႇပွႆႇ လူဝ်ႇၽႃႇ လူဝ်ႇဝၢင်းမၼ်းၵႂႃႇ။ မၼ်းၽုတ်းပွင်ႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတၼႆႉ ပေႃးပွင်ႇၸႅင်ႈလႅင်းၸႂ်ငၢႆႈငၢႆႈၵေႃႈ ပေႃးၽုတ်းပွင်ႇမႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတၼႆႉ ၽုတ်းပွင်ႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးၵုမ်ႇၵႃႈၽူင်ႉၽူင်ႉပိဝ်ပိဝ် ဝူၼ်ႉလွင်ႈပိူၼ်ႈတိၵ်းတိၵ်းၼႆႉၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းပဵၼ်ၼႃႇ တၢင်းဝိပသ်သၼႃႇၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။